ယၢမ်းၼၼ်ႉ မၼ်းၼၢင်းၵေႃႈ ၸင်ႇဝူၼ်ႉၵႂၢင်ႈၸွမ်းၶေႃႈၵႂၢမ်းလၢတ်ႈ ပေႃႈလဵင်ႉယႂ်ႇၼႆသေ လၢတ်ႈဝႃႈ ၸၢႆးၵေႃႉၼႆႉ ၶဝ်ၺႃးဢၸုၼ်းႁဝ်းႁႃႉၼႆမႃး၊ ႁဝ်းဢမ်ႇလႆႈလဵင်ႉဢၸုၼ်းဢဝ်ဢီႈသင် ဢိတ်းထိုင်တႄႉ ဢူၼ်ႈဢွၼ်ႇ ပေႃးပဵၼ်တၢၼ်ႇၼႆႉၼႆမႃး။ ပေႃးၸိူင်ႉၼၼ်ၵေႃႈ ႁဝ်းဢဝ်ဝႆႉၵေႃႈလႆႈယူႇ။ ပေႃးပဵၼ်တၢၼ်ႇၼၼ်ႉၵေႃႈ မိူၼ်မၼ်းၼၢင်းၼွၼ်းလပ်းယူႇၼၼ်ႉၵူၺ်းၼင်ႇၵဝ်ႇ ၸၢႆးသိူဝ်မၼ်း ၸင်ႇလႆႈမႃးလိုပ်ႈတူၺ်းၼႃႈမၼ်းၼၢင်းသေ ႁိူၺ်း ၽႂ်ၼၼ်ႉမႃး တူၵ်းၸႂ်လူင်းၵႂႃႇ။ တၼ်းပွၵ်ႈမႃးမိူဝ်ႈလႂ်ၼၼ်ႉၼႆႉ ၶႂၢင်းပၼ်ဢိတ်းၼိုင်ႈၼႃႇ ဢၼ်ႁဝ်းႁဵတ်းႁႂ်ႈသူလႆႈတူၵ်းၸႂ်။ မၼ်းၼၢင်းၸင်ႇဝႃႈ ဝၼ်းဢွၼ်တၢင်းသုတ်း ႁဝ်းတေၼႃႈႁိူၼ်းၸွမ်းၵၼ်၊ ႁဝ်းပႆႇယၢမ်ႈႁႂ်ႈၼွၼ်းၶွင်ႉလဵဝ်ၵၼ်ၸိူင်ႉၼႆ ႁဝ်းတေဢွၵ်ႇၼွၼ်းတၢင်းၼွၵ်ႈၵေႃႈလႆႈယူႇ။ မၼ်းၼၢင်းဢၼ်တေလုၵ်ႉၵႂႃႇၼၼ်ႉၵူၺ်းၼင်ႇၵဝ်ႇ ၸၢႆးသိူဝ်မၼ်းၸင်ႇလၢတ်ႈဝႃႈ တေပၢႆႈၵႂႃႇတၢင်းလႂ် တေၼႃႈႁိူၼ်းၵၼ်မႂ်ႇမႂ်ႇလႄႈ တေဢၼ်ၼွၼ်းတၢင်းၼွၵ်ႈပႅတ်ႈၵၼ်ၼႆႉ ပဵၼ်ၵၢၼ်လေႃႇ မဵဝ်းၼႆႉ ၵမ်းသုမ်းဢလၢင်းဢိူဝ်ႈ။ ႁဝ်းတေၼႃႈႁိူၼ်းၵၼ် ဝၼ်းဢွၼ်တၢင်းသုတ်း သူတေပၢႆႈၵႂႃႇၼွၼ်းတၢင်ႇတီႈပႅတ်ႈႁဝ်းၸိူင်ႉၼႆၵူၺ်းႁႃႉ။ ပေႃးၸိူင်ႉၼၼ်ၵေႃႈ ၼွၼ်းၵွင်ၵၼ်ႁႅဝ်းလႃႈႁႃႉ။ ပေႃးၼၼ်ၵေႃႈ ႁဵတ်းၼႆႁႅဝ်းၼေႃႈ။ သေ မၼ်းၼၢင်းၵေႃႈ ၸင်ႇလႆႈမႄးၼွၼ်းလူင်းၵႂႃႇၶိုၼ်းယဝ်ႉ။ လူဝ်ႇႁဵတ်းၼႆၸိုင် မိူဝ်ႈၵႆႈလူးမႃး။ ၸိူဝ်းမၼ်းဢၼ်ၼွၼ်းလူင်းၵႂႃႇႁိမ်းၶၢင်ႈမေးၼၢင်းမၼ်းၼၼ်ႉၵေႃႈ ၸင်ႇလၢတ်ႈၶိုၼ်ႈဝႃႈ တီႈၼႂ်းၵၢင် ပေႃးၼွၼ်းၵူၼ်းထႅင်ႈၵေႃႉ မၼ်းပဵၼ်ၵၢၼ်ယူႇၼႆမႃး။ ပဵၼ်ၵၢၼ်ၼွၼ်းၸိူင်ႉၼႆတႄႉ မၼ်းၸၢႆးၵေႃႈ ၸင်ႇလႆႈလၢၵ်ႈဢဝ်မေးၼၢင်းမၼ်းသေ မႃးၵွတ်ႇႁႂ်ႈၼွၼ်းႁဵတ်းၼႆႁေယဝ်ႉ။ ၼၼ်ႉသေ ထိုင်ၵၢင်ၼႂ်မိူင်းလႅင်းမႃး ၵၢင်ဝၼ်းၵေႃႈဢွၵ်ႇၼၼ်ႉၼႃႇၼႆ။ မႂ်ႇသုင်ၵၢင်ၼႂ်ၸဝ်ႈ သူပဵၼ်ၸိူင်ႉႁိုဝ်ၽွင်ႈ ၵၢင်ဝၼ်းၼႆႉ ၸွင်ႇၼွၼ်းၶႅမ်ႉႁိုဝ် ၼွၼ်းတဵင်ၶႅၼ်ႁဝ်းၼႆႉ ယုၵ်ႉပုမ်ႇၶႂ်ႈလႆႈမိူဝ်ႈလဵဝ်ၼႆႉ။ ၸဝ်ႈသူၶႂ်ႈလၢၵ်ႈဢဝ်ႁဝ်းမႃး ႁဝ်းတေၵႂႃႇဢၢပ်ႇၼမ်ႉဢၢပ်ႇၼွင်သေၵွၼ်ႇ ပေႃးၼၼ်ၵေႃႈ မၼ်းၸၢႆးၵေႃႈ ၸင်ႇလႆႈတူၺ်းၸွမ်းၵူၼ်းၼၢင်းသိူဝ်မၼ်းသေလႄႈ မေးၼၢင်းႁဝ်းၼႆႉ ၼႃႈႁၵ်ႉ ပေႃးပဵၼ်တၢၼ်ႇၼႆႉ ႁဝ်းၼႆႉမႃး။ ၼၼ်ႉသေ မၼ်းၸၢႆးႁွတ်ႈမႃးထိုင်တီႈႁူင်းၵၢၼ်ၼၼ်ႉ ၽူႈယိင်းၸႂ်မိူၵ်ႈၵေႃႉၼိုင်ႈ ၸင်ႇလၢတ်ႈဝႃႈ ၵွၼ်ႇႁဝ်းၵႂႃႇတီႈပၢင်ပွႆးသိုဝ်ႉၶူဝ်းၶွင်ၼၼ်ႉ ၸွင်ႇလႆႈႁိုဝ်။ ႁဝ်းၵေႃႈၶႂ်ႈၵႂႃႇဢိူဝ်ႈၼႃႇ။ ၵႂႃႇၵူၺ်းမႂ်းလႄႈ ၶႂ်ႈၵႂႃႇၵေႃႈ။ ၽူႈယိင်းၵေႃႉၼႆႉၵေႃႈ ၸင်ႇလၢတ်ႈဝႃႈ ႁဝ်းၶႂ်ႈၵႂႃႇတႄႉတႄႉဢိူဝ်ႈၼႃႇ ဢွၼ်ႁဝ်းၵႂႃႇဢိတ်းၼိုင်ႈလႄႈ။ သၢႆၶေႃးၼၼ်ႉ သၢႆၶေႃးၵႃႈၶၼ်ယႂ်ႇ ၼႃႈႁေႃၶမ်းမိူဝ်ႈပၢၼ်ၵွၼ်ႇ သႂ်ႇဝႆႉၼႆဝႃႇ။ ၽူႈယိင်းၵေႃႉၼႆႉၵေႃႈ တုၵ်းယွၼ်းႁႂ်ႈၸၢႆးသိူဝ်မၼ်း ဢွၼ်ၵႂႃႇယူႇႁဵတ်းၼၼ်တိၵ်းတိၵ်း။ မၼ်းၸၢႆးၸင်ႇဝႃႈ မီးလွင်ႈသင်ၵေႃႈ ၵပ်းသိုပ်ႇႁႃၽူႈၸွႆႈႁဝ်းလႄႈၼႃႇ ယႃႇပေမႃးႁႃႁဝ်းထႅင်ႈ ႁဵတ်းၼႆဝႃႈၼၼ်။ ၼၼ်ႉသေ တွၼ်ႈတႃႇၼၢင်းသိူဝ်မၼ်းၵေႃႈ ဢၼ်တိုၵ်ႉတူၺ်းသၢႆၶေႃးယူႇမိူၼ်ၵၼ်။ တူၺ်းသင်ယူႇလႃႇၼႆႉ ႁဝ်းတူၺ်းသၢႆၶေႃးဢၼ်ဝႃႈၼၼ်ႉဢိူဝ်ႈ။ သၢႆၶေႃးဢၼ်ၼႆႉ ပဵၼ်သၢႆၶေႃးၼႃႈႁေႃၶမ်းၶဝ် သႂ်ႇမိူဝ်ႈပၢၼ်ၵွၼ်ႇၼၼ်ႉၼႆ ဢမ်ႇၸႂ်ႈႁိုဝ်။ မိူဝ်ႈယၢမ်းၼၼ်ႉၼႃႇ ၼၢင်းသိူဝ်မၼ်းၵေႃႈ လႆႈၸႂ်သၢႆၶေႃးဢၼ်ၼႆႉမိူၼ်ၵၼ်ၼင်ႇၵဝ်ႇ။ တႄႇဝႃႈ သၢႆၶေႃးဢၼ်ၼႆႉ ႁၢႆၵႂႃႇၶၢဝ်းတၢင်းပဵၼ်လၢႆပီယဝ်ႉ။ သမ်ႉပေႃႇပႄႇပဵၼ်မႃးတီႈၼႆႈ။ ၽႂ်ၽႂ်ၵေႃႈၶႂ်ႈလႆႈမၼ်း၊ ၵူၼ်းဢၼ်မီးၸိုဝ်ႈသဵင်တင်းၼမ်တင်းလၢႆ ၽႂ်ၽႂ်ၵေႃႈၶႂ်ႈလႆႈမိူၼ်ၵၼ်ယဝ်ႉဝႃႈ။ ယဝ်ႉ သူလူး သူၶႂ်ႈလႆႈယူႇႁႃႉ။ ၼၢင်းသိူဝ်မၼ်းၵေႃႈ ဢၼ်တေလၢတ်ႈယူႇ ၵူၺ်းၵႃႈဝႃႈ ပေႃးႁဝ်းတေလၢတ်ႈဝႃႈ ႁဝ်းၶႂ်ႈလႆႈၼႆ ၶဝ်တိုၼ်းတေသိုဝ်ႉပၼ်ႁဝ်းဢမ်ႇႁၢင်ႉ၊ ၶဝ်တေသဵင်ႈငိုၼ်းဢိူဝ်ႈၼႆ ႁဝ်းတေလၢတ်ႈၸိူင်ႉႁိုဝ်လီဝႃႈ။ ႁဝ်းၵေႃႈဢမ်ႇၶႂ်ႈလႆႈ ပေႃးပဵၼ်တၢၼ်ႇၼၼ်ႉၼင်ႇၵဝ်ႇ။ ပေႃးၸိူင်ႉၼၼ်ၵေႃႈ ႁဝ်းတေၵႂႃႇဢၢပ်ႇၼမ်ႉဢၢပ်ႇၼွင်ထႅင်ႈၵွၼ်ႇၼေႃႈ။ ၼၢင်းသိူဝ်မၼ်းၵေႃႈ ဢၢပ်ႇၼမ်ႉႁႂ်ႈၼၼ်ႉတိၵ်းတိၵ်းႁေယဝ်ႉ။ ၸၢႆးၵေႃႈ ႁူႉၵၢင်ၸႂ်ၼၢင်းသိူဝ်မၼ်းယူႇ၊ လၢတ်ႈဝႃႈ တႄႉဢမ်ႇၶႂ်ႈလႆႈ ၵႃႈတူၺ်းတႃသမ်ႉ ပေႃးဢမ်ႇၶႂ်ႈၽႅပ်ႉသေဢိတ်း။ လူၺ်ႈသင်ႇဝႆႉဢၼ်ၼႆႉၵေႃႈလႆႈ။ ၸၢႆးၵေႃႈ ၸင်ႇလႆႈၵပ်းသိုပ်ႇႁႃၽႂ်လႂ်တႄႉၵေႃႈ ဢမ်ႇႁူႉႁေ။ မိူဝ်ႈၽုၵ်ႈၼႆႉ ၵိုတ်းလိုဝ်ႈလွင်ႈၶိုၼ်ႈပၢင်ၵုမ်ၵၼ်၊ ၵဝ်မီးၼႃႈၵၢၼ် လူဝ်ႇၵႂႃႇပုမ်ပၢင်ပွႆး။ ၵူၺ်းၵႃႈ လွင်ႈၼႆႉ ယႃႇပေလၢတ်ႈၼႄမေးၼၢင်းႁဝ်း၊ ႁဝ်းတေႁဵတ်းပၼ်လွင်ႈၸႂ်တိုၼ်ႇတဵၼ်ႈၶဝ်ဢိတ်းၼိုင်ႈ ႁေဝႃႈၼၼ်။ မၼ်းၸၢႆးၵေႃႈ တေဢၢၼ်းႁဵတ်းပၼ်ႁႂ်ႈၼၢင်းသိူဝ်မၼ်း ၸႂ်တိုၼ်ႇတဵၼ်ႈ ၼႆဝႃႈၼၼ်။ ထၢင်ႇဝႃႈ သၽၢႆး သၽၢႆး ဢၼ်ဝႃႈၼၼ်ႉၼႃႇ။ မၼ်းၸၢႆးၵေႃႈ ၸင်ႇလႆႈမႃးပႅတ်ႉလႅၼ်ၼၢင်းသိူဝ်မၼ်းဝႃႈ မၼ်းတေၵႂႃႇႁဵတ်းၵၢၼ်တၢင်ႇဝဵင်း၊ ၶမ်ႈၶိုၼ်းၼႆႉ တေဢမ်ႇပွၵ်ႈမႃးတီႈႁိူၼ်း ၼႆယဝ်ႉ။ ၵႃႈမၼ်းၸၢႆး တေၵႂႃႇသိုဝ်ႉသၢႆၶေႃးမႃးပၼ်ၼၢင်းသိူဝ်မၼ်းတႄႉ ဢမ်ႇဝႃႈယဝ်ႉ။ ၼၢင်းသိူဝ်မၼ်းၵေႃႈ ၸင်ႇလၢတ်ႈယူႇဝႃႈ ႁဝ်းတိုၵ်ႉဝူၼ်ႉၵႂၢင်ႈယူႇဢိူဝ်ႈၼႆႉ ဝႃႈႁဝ်းတေၵႂႃႇပၢင်ပွႆး ၵူၺ်းၵႃႈ ဢမ်ႇပႆႇႁတ်းလၢတ်ႈၼႄၶဝ်။ ပေႃးၶဝ်ၵႂႃႇၸိူင်ႉၼၼ်ၵေႃႈ ႁဝ်းၵႂႃႇလႆႈလူမ်ၸႂ်ယဝ်ႉဢိူဝ်ႈၼႆႉ။ သေ မၼ်းၼၢင်းၵေႃႈ ၸင်ႇလႆႈႁွတ်ႈမႃးထိုင်တီႈပၢင်ပွႆးၼႆႉ။ ယၢမ်းၼၼ်ႉ ၸင်ႇလႆႈမႃးထူပ်းႁၼ်ၸႂ်ၽူႈယိင်းၵေႃႉလႆႈၸႂ်ၸၢႆးသိူဝ်မၼ်းၼၼ်ႉ။ ၵဝ်ယူႇဝႃႈပဵၼ်ၽႂ်ၼႆၼႃႇ ၽူႈယိင်းဝၢၼ်ႈၼွၵ်ႈလူင်ၼႆႉမႃးၵေႃႈ။ ၸွင်ႇသူႁူႉႁိုဝ် တီႈၼႆႈပဵၼ်တီႈလႂ်၊ တီႈၼႆႈပဵၼ်တီႈၵူၼ်းဢၼ်ၸိုဝ်ႈသဵင်ယႂ်ႇ ၵူၼ်းဢၼ်မၢၵ်ႈမီးၶဝ်ၵူၺ်းဢိူဝ်ႈမႃးၼႆႉ။ ၵူၼ်းၽၢၼ်ၸိူင်ႉၼင်ႇသူၼႆႉ ၶဝ်ႈမႃးဢမ်ႇလႆႈလူး။ ၵွပ်ႈဝႃႈ ယွၼ်ႉပိူဝ်ႈၼၢင်းသိူဝ်မၼ်းၵေႃႈ ဢမ်ႇၸႂ်ႈၵူၼ်းၽၢၼ်ၼင်ႇၵဝ်လူးၼေႃႈ။ ပေႃးဢမ်ႇမီးငိုၼ်းပဵၼ်လၢႆႁဵင်ႁဵင်လၢၼ်ႉၼႆတႄႉ တိုၼ်းမႃးဢမ်ႇလႆႈလူး ၵူၼ်းၽၢၼ်ဢိူဝ်ႈ ၵူၼ်းၽၢၼ်။ ယဝ်ႉ သူသမ်ႉႁဵတ်းႁိုဝ်ၶဝ်ႈမႃးလႃႇ ဢေႈ ပေႃးၼၼ်။ ၼၢင်းသိူဝ်မၼ်းၵေႃႈ ၸင်ႇလၢတ်ႈတီႈၽူႈယိင်းၵေႃႉၼႆႉဝႃႈ ႁဝ်းတွင်းလႆႈဝႃႈ ၵူၼ်းတီႈၼၼ်ႈၼႃႇ ႁိူၼ်းသူၵေႃႈ ဢမ်ႇမၢၵ်ႈမီးသေၵႃႈႁိုဝ်၊ ႁႃမွၵ်ႇၶမ်းၸွမ်းလွႆမႃးၶၢႆၵူၺ်းၼႆ ဢမ်ႇၸႂ်ႈႁိုဝ်။ ႁဝ်းၵေႃႈမႃးၸွမ်းၵေႃႉႁၵ်ႉႁဝ်းၵူၺ်းဢိူဝ်ႈ ဢီႈဢိူဝ်ႈဢီႈ။ ၼၢင်းသိူဝ်မၼ်းၸင်ႇဝႃႈ ၽူႈၸၢႆးၵေႃႉလႂ်ၼေႃႈ ပဵၼ်ငိုဝ်ႈဢွၼ်ၽူႈယိင်းၸိူင်ႉၼင်ႇသူ ၶဝ်ႈမႃးတီႈၼႂ်းပၢင်ပွႆးၼႆႉ။